မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ဝတ်းဝႆႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈၼႂ်းမိူင်းထႆး ပိူၼ်ႈၵေႃႈၶဵင်ႈၶႅင် ထတ်းလွင်ႈဢွၵ်ႇပၼ် ဝတ်းဝႆႉ ပေႃးယဝ်ႉၵေႃႈ လွင်ႈၶွင်ၵူၼ်းၸၢႆးၶႄႇၵေႃႉၼိုင်ႈ ဢၼ်ထုၵ်ႇၺႃးတိင်ႉယွပ်းသေၵေႃႈ ႁူပ်ႉထူပ်းႁၼ်ပႃးၶိူင်ႈၵွင်ႈၵၢင်ႇလႄႈ ၸိူင်ႉၼႆတင်းၼမ်ၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းပႃး ၶၢဝ်ႇငၢဝ်းၶၼ်လႅၵ်ႈငိုၼ်းလႄႈၶၼ်ၶမ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ တီႈၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ပိူဝ်ႈတႃႇၵူတ်ႇထတ်း သဵၼ်ႈသၢႆမၢႆ ၵဵဝ်ႇလူၺ်ႈလွင်ႈ မိူင်းၶျိၼ်ႇၶျၼ်း ၵူၼ်းၶႄႇ ဢၼ်ထုၵ်ႇၺႃးတိင်ႉယွပ်းၵုမ်းတူဝ် ဝၢႆးလင်သေ မၼ်းၸၢႆးၼႆႉ ဢဝ်ၵႃးႁေႃႈၵႃးပဵၼ်ၽေးၵိုင်ႉၵၢင်ႉၵႃးပိၼ်ႈ ၼႂ်းပိုၼ်ႉတီႈၸႄႈတွၼ်ႈၶျူၼ်းပူႇရီႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁူပ်ႉထူပ်းႁၼ်ၶိူင်ႈၵွင်ႈၵၢင်ႇၼႂ်းၵႃးမၼ်း ပိူၼ်ႈၵေႃႈၶိုၼ်းသိုပ်ႇထတ်းတူၺ်းတီႈၼႂ်းႁွင်ႈလိုဝ်ႈမၼ်းၸၢႆးႁေၵေႃႈ ႁူပ်ႉထူပ်းႁၼ်ထႅင်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈၸိူဝ်းၼႆႉ တင်းၼမ်တင်းလၢႆ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶုပ်ႉလွင်ႈၽူႈမီးပုၼ်ႈၽွၼ်းၶဝ်ထတ်းၼႆႉ ပွၵ်ႈၵမ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လႆႈထတ်းသဵၼ်ႈသၢႆမၢႆ လွင်ႈပိုၼ်းၶွင် မိူင်းၶျိၼ်း ၵူၼ်းမိူင်းၶႄႇ လႆႈႁူႉဝႃႈ မၼ်းၸၢႆးၼႆႉ ၵိူတ်ႇတီႈဝဵင်းလူင်ႁိူၺ်းလူင်ၸဵင်း မိူင်းၶႄႇၶႃႈ။ သေလႄႈ မၼ်းၸၢႆးၼႆႉ လႆႈလူင်းလၢႆးမိုဝ်း ၵုပ်ႉၵူဝ်ႈတႄႇၼႃႈႁိူၼ်းၸွမ်း ၼၢင်းယိင်းထႆး တီႈၼႂ်းမိူင်းၵွၵ်ႇၵုင်းထဵပ်ႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2022 တီႈပူၼ်ႉမႃးၼႆဢေႃႈ။ လႆႈႁူႉဝႃႈ ၶႃသွင်ၵေႃႉၼၼ်ႉၶႃႈၼႃႇ ဢမ်ႇယၢမ်ႈယူႇၸွမ်းၵၼ်မႃးဢွၼ်တၢင်းၶႃႈ လႄႈ ၾၢႆႇၸၢႆးၵေႃႈ ဢမ်ႇလၢတ်ႈၵႂၢမ်းထႆးလႆႈၸိူင်ႉၼႆၵေႃႈ လႆႈဢဝ်တင်းၼၢင်းယိင်း ပဵၼ်ၵူၼ်းပိၼ်ႇၽႃႇသႃႇဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ၽူႈၸၢႆးၵေႃႉၼႆႉၵေႃႈ လႆႈၽိူမ်ႉၸိုဝ်ႈၶဝ်ႈၼႂ်းသဵၼ်ႈသၢႆမၢႆမုင်ႉႁေႃႁိူၼ်း ယူႇတီႈၼႂ်းမိူင်းထႆး ဢၼ်ၶဝ်ႁွင်ႉဝႃႈ ထ.လ. 13 တီႈမိူင်းၵွၵ်ႇၵုင်းထဵပ်ႈၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁဵတ်းဝႂ်ပိုၼ်ႉတီႈသုင်ၶႃႈၼေႃႈ ဢၼ်ပိူၼ်ႈတႅမ်ႈဝႃႈ บัตรประจำตัวคนซึ่งไม่มีสัญชาติไทย ပွၵ်ႈၵမ်းႁႅၵ်ႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2022 သိုပ်ႇၼၼ်ႉၶႃႈ မၼ်းၸၢႆးၼႆႉၵေႃႈ လႆႈၶၢႆႉၶဝ်ႈၼႂ်းသဵၼ်ႈႁူဝ်ႁိူၼ်း တီႈၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ သေၵေႃႈ ယွၼ်းႁဵတ်းဝတ်းဝႆႉမႂ်ႇ ပဵၼ်ပွၵ်ႈၵမ်းထီႉသွင် မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2022 တီႈပူၼ်ႉမႃးၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၽူႈၸၢႆးၵေႃႉၼႆႉၵေႃႈ လႆႈၶၢႆႉဢွၵ်ႇတီႈသဵၼ်ႈႁူဝ်ႁိူၼ်းတီႈၼၼ်ႈ မိူဝ်ႈဝၼ်းထီႉ 9 ပီ 2023 သေၵေႃႈ လႆႈၶၢႆႉၶဝ်ႈတီႈႁိူၼ်းလင်ၵဝ်ႇ တီႈမိူင်းၵွၵ်ႇၵုင်းထဵပ်ႈၶႃႈ။ သေၵေႃႈ ၵႂႃႇတၢင်ႇယိုၼ်ႈႁဵတ်းဝႂ်ထႅင်ႈ ပွၵ်ႈၵမ်းထီႉသၢမ် ၼႂ်းၶေႃႈဢၢင်ႈတီႈဝႃႈ ဝတ်းဝႆႉမၼ်းၵွႆၼႆၶႃႈဢေႃႈ။ ဢၼ်ပီႈၼွင်ႉၶႃႈ ပီႈၼွင်ႉႁဝ်းၶႃႈ တေမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ႁဵတ်းဝတ်းဝႆႉၵမ်းထီႉၼိုင်ႈၼႆႉ မၼ်းမိူၼ်ၸိူင်ႉဝႃႈ ပေႃးဝႃႈလႆႈဝတ်းယဝ်ႉ ဢမ်ႇၸႂ်ႈ ပေႃးဝႃႈဝတ်းႁၢႆၼႆၵေႃႈ ပိူၼ်ႈၵေႃႈ ၵႂႃႇတီႈလုမ်းႁေၵေႃႈ ၵႂႃႇထၢႆႇဝတ်းဢၼ်မႂ်ႇထႅင်ႈႁေၼႆႉ ပေႃးဝႃႈဝတ်းၵွႆၼႆၵေႃႈ မိူၼ်ၵၼ်ၶႃႈ။ ပေႃးဝႃႈၶၢႆႉဝႃႈသင်ဝႃႈၸိူင်ႉၼႆၵေႃႈ ပိူၼ်ႈၵေႃႈ ၵႂႃႇတီႈလုမ်းႁေၵေႃႈ ပိူၼ်ႈၵေႃႈ ဢွၵ်ႇပၼ်ဝႂ်ဢၼ်မႂ်ႇဝႃႈသင်ဝႃႈႁေၼႆၼႃႇၼေႃႈ။ ပေႃးဝႃႈမီးဝတ်းဝႆႉဝႆႉယဝ်ႉၼၼ်ႉ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼၼ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ ဢိင်ၼိူဝ်ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းတီႈႁိူၼ်းလင်တီႈ ဢၼ်မိင်ႇၶျိၼ်းၶျၢၼ်း ၶၢႆႉၶဝ်ႈတီႈၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2565 တီႈပူၼ်ႉမႃးၼၼ်ႉၶႃႈ။ မၼ်းၸၢႆးၼႆႉ ဢဝ်ငိုၼ်းၼႆႉ မွပ်ႈဢၢပ်ႈပၼ် ၸဝ်ႈႁိူၼ်းၼႆႉ 2000 ဝၢတ်ႇ ပိူဝ်ႈတႃႇပဵၼ်လွင်ႈတွပ်ႇတႅၼ်း တီႈႁပ်ႉဢဝ်မၼ်းၸၢႆးၶဝ်ႈၼႂ်းသဵၼ်ႈႁူဝ်ႁိူၼ်းၶဝ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ထတ်းသၢင်ႁၼ်ဝႃႈ လွင်ႈတီႈဢၼ်ၽူႈၸၢႆးၵေႃႉၼႆႉ ၶၢႆႉၶဝ်ႈႁိူၼ်း တီႈၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼႆႉ လႅပ်ႈတေၸၢင်ႈမီးလွင်ႈပဵၼ်ၵႂႃႇလႆႈဝႃႈ မၼ်းၸၢႆးၶၢႆႉၶဝ်ႈမႃးသေ ပိူဝ်ႈတႃႇတေဢဝ်တိုဝ်ႉတၢင်းႁဵတ်းဝႂ်ၵူၼ်းပိုၼ်ႉတီႈသုင် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသီႇၶႃႈ။ ပေႃးဝႃႈမႃးတူၺ်းႁူမ်ႈႁူမ်ႈ လွင်ႈဢၼ်ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၼႂ်းပွၵ်ႈၵမ်းၼႆႉ မီးလွင်ႈယုမ်ႇဝႃႈ လွင်ႈၶၢႆႉၶဝ်ႈသဵၼ်ႈႁူဝ်ႁိူၼ်း တီႈၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၶွင်ၽူႈၸၢႆးၵေႃႉၼႆႉၼႆႉၶႃႈ မၼ်းဢမ်ႇၸွမ်းမၢႆမီႈ ႁဵတ်းၸိူင်ႉၼႆဢေႃႈ။ မၼ်းမိူၼ်ၸိူင်ႉဝႃႈ ဢမ်ႇၸႂ်ႈဢၼ်တႄႉဢၼ်သႅၼ်ႈသၢႆ ၸိူင်ႉၼႆၼၼ်ႉၼႃႇၼေႃႈ။ တွၼ်ႈထီႉႁႃႈၶႃႈ။ သိုပ်ႇၼႆႉၵႂႃႇၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း DOPA NICE လႄႈ ၾၢႆႇၵဵဝ်ႇၶွင်ႈၶႃႈ တေႁူမ်ႈမိုဝ်းၵၼ်တင်း ၾၢႆႇလုမ်းၸႄႈဝဵင်းၸႄႈတွၼ်ႈ ဝႃႈသင်ဝႃႈၸိူင်ႉၼႆႁေ တေၶပ်းၶိုင် ၵူတ်ႇထတ်း လွင်ႈဢၼ်ဢမ်ႇသိုဝ်ႈယူဝ်း ၵဵဝ်ႇလူၺ်ႈလွင်ႈသဵၼ်ႈသၢႆမၢႆ လွင်ႈဝတ်းလွင်ႈဝႂ် လွင်ႈဝႂ်ၵပ်းတူဝ် ဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ တေႁွင်ႉ ၽွင်ႉ ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၼႆႉ မႃးတွင်ႈမႃးထၢမ်သိုပ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ သင်ႁူပ်ႉထူပ်းႁၼ် လွင်ႈဝတ်းလွင်ႈဝႆ လွင်ႈသဵၼ်ႈသၢႆမၢႆ ဢၼ်လႂ်တွၼ်ႈလႂ် တီႈဝႃႈမၼ်းဢမ်ႇၸိုၼ်ႈသႂ် မၼ်းဢမ်ႇထုၵ်ႇမႅၼ်ႈ ပေႃးဝႃႈၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေၶပ်းၶိုင်ယုၵ်ႉလိူၵ်ႈ ထွၼ်ပႅတ်ႈ ၵူႈဢၼ်ဢၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ဝႃႈ မၼ်းႁၢမ်ႈၵဵဝ်ႇဢီႈသင်ၵၼ်တင်းႁဝ်းလႃႇၼႆၼႆၼေႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၶႄႇမူၼ်ႇ ၶႄႇႁၢင်ႈၶဝ်ၸိူဝ်းၼႆႉႁေၵေႃႈ တေႁဵတ်းႁႂ်ႈၵူၼ်းဝၢၼ်ႈ ပႃးၸဵမ်ပီႈၼွင်ႉၵူၼ်းတႆးၼႆႉ လႆႈသုၵ်ႉလႆႈယုင်ႈ လႆႈယၢပ်ႇၽိုတ်ႇၵႂႃႇယဝ်ႉယဝ်ႉၼႆ ႁဵတ်းၼႆယူႇၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈပိူၼ်ႈၶဵင်ႈၶႅင်ၵေႃႇထတ်း ၵဵဝ်ႇလူၺ်ႈလွင်ႈၸိူင်ႉၼႆယဝ်ႉၼႆ မၼ်းၸႂ်ႈလႄႈဝႃႈ ၵူၼ်းၵေႃႉလဵဝ်ၵူၺ်းၺႃးၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူၼ်းမၢင်ၸိူဝ်းၼႆၵေႃႈ ၸၢင်ႈၺႃးၵႂႃႇပႃးၸွမ်း ႁေၵေႃႈ ပႃးၵၼ်ယၢပ်ႇၵႂႃႇ သင်ဝႃႈၸိူင်ႉၼႆ ႁဵတ်းၼႆၼႃႇၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ သင်ဝႃႈပီႈၼွင်ႉႁဝ်းၶႃႈ ၸိူဝ်းဢၼ်ယိပ်းဝႆႉဝႆႉ ပိုၼ်ႉတီႈသုင်ၶႃႈၼေႃႈ ပေႃးဝႃႈဝတ်းဝႆၸဝ်ႈၵဝ်ႇၼၼ်ႉ လႆႈမႃးလူၺ်ႈထုၵ်ႇမႅၼ်ႈယူႇၼႆတႄႉၵေႃႈ ဢမ်ႇတၢပ်ႈလူဝ်ႇမႆႈၸႂ်သင်ၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ ပိူၼ်ႈတေၶဵင်ႈၶႅင်ၵေႃႇထတ်းၵႃႈႁိုဝ်ၵေႃႈယဝ်ႉၼႆ မၼ်းၵေႃႈဢမ်ႇၸၢင်ႈတိူဝ်ႉၸဝ်ႈၵဝ်ႇလႆႈၼႆၶႃႈၼေႃႈ။ ပဵၼ်သမ်ႉဝႃႈတိူဝ်ႉၼႆၵေႃႈ ၸဝ်ႈၵဝ်ႇၵေႃႈ ၸၢင်ႈဢဝ်သၢၵ်ႈသေႇလၵ်းထၢၼ်ႁေၵေႃႈ ၵႂႃႇလၢတ်ႈၵႂႃႇႁၢင်ႈလႆႈယူႇၼၼ်ႉၼႃႇၼႆ။ ဢေႃႈၶႃႈ ပေႃးဝႃႈႁဝ်းၶႃႈႁဵတ်းထုၵ်ႇမႅၼ်ႈတႄႉၵေႃႈ မၼ်းၵေႃႈဢမ်ႇလႆႈမႆႈၸႂ်သင် ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈဢွၵ်ႇၶေႃႈသင်ႇႁႂ်ႈ ၽူႈယႂ်ႇၵူၼ်းလူင် တီႈၸႄႈဝဵင်းၵဵင်းလၢဝ်ၶႃႈၼေႃႈ ႁႂ်ႈလႆႈၶပ်းၶိုင်ထွၼ်ပႅတ်ႈ ဝတ်းဝႆ ၵူႈမဵဝ်းမဵဝ်း တီႈဢၼ်ဢမ်ႇသိုဝ်ႈဢမ်ႇယူဝ်း ႁဵတ်းၼႆဢေႃႈ တီႈဢၼ်ဢမ်ႇထုၵ်ႇမႅၼ်ႈၸွမ်းၼင်ႇမၢႆမီႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ဢဝ်ငိုၼ်းပၼ်ႁႂ်ႈသိုဝ်ႉ ႁဵတ်းႁႃႉသင်ႁႃႉ ႁဵတ်းၼႆၼႆၶႃႈ။ ႁေလႄႈ ပူၼ်ႉမႃးမိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ၼၼ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင် ၾၢႆႇၽွင်းငမ်းၶဝ်ၼႆႉၶႃႈၼႃႇ လႆႈဢွၵ်ႇၶေႃႈသင်ႇႁႂ်ႈ ၽူႈမီးပုၼ်ႈၽွၼ်း ၾၢႆႇသဵၼ်ႈသၢႆမၢႆ ၵူႈတီႈတီႈၶႃႈ တီႈမီးယူႇမွၵ်ႈ 878 ၸႄႈဝဵင်းၶႃႈ လႄႈ ၾၢႆႇၽွင်းငမ်းၼႂ်းပိုၼ်ႉတီႈ ပတ်းပိုၼ်ႉတူဝ်ႈမိူင်း ႁႂ်ႈလႆႈတိူဝ်းၶဵင်ႈၶႅင် လွင်ႈၵူတ်ႇထတ်းၶေႃႈမုၼ်း ၾၢႆႇသဵၼ်ႈသၢႆမၢႆ ပိူဝ်ႈတႃႇႁႄႉၵင်ႈ လွင်ႈၵိၼ်သူးၵိၼ်လၢပ်ႈ လွင်ႈႁဵတ်းဢမ်ႇသိုဝ်ႈယူဝ်း လွင်ႈႁဵတ်းပၼ်ဝတ်းဝႆ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၵူၼ်းၼွၵ်ႈမိူင်းၶဝ်ၼႆႉ တေဢမ်ႇဢဝ်တိုဝ်ႉတၢင်းႁေၵေႃႈ မႃးႁဵတ်းပဵၼ် မႃးႁဵတ်းဝတ်းဝႆ တီႈၼႂ်းမိူင်းထႆးၼၼ်ႉၼႃႇ။ ပိူင်လူင်မၼ်းၼႆႉတႄႉၵေႃႈ ပိူၼ်ႈတေႁႂ်ႈၶဵင်ႈၶႅင်ထတ်းပႃး လွင်ႈတီႈတေလူင်းလၢႆးမိုဝ်း ၵူပ်ႉၵူႈဢဝ်ၵၼ် တင်းၵူၼ်းထႆးလႄႈၵူၼ်းၼွၵ်ႈမိူင်းၼႆၶႃႈ။ ပေႃးယဝ်ႉၵေႃႈ ၶဵင်ႈၶႅင်ထတ်း လွင်ႈဢွၵ်ႇပၼ်ဝႂ်ၵိူတ်ႇလုၵ်ႈဢွၼ်ႇ ႁဵတ်းၸိူင်ႉၼႆၼေႃႈ ဝႃႈ လုၵ်ႈဢွၼ်ႇတီႈၵိူတ်ႇမႃးၼႆႉ ၸွင်ႇမီးသုၼ်ႇလႆႈသင်သင်ၸိူင်ႉၼႆႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈဢေႃႈ။ ပိူၼ်ႈတေႁႂ်ႈတိူဝ်းၶဵင်ႈၶႅင်ထတ်းၼႆၶႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ် မၢင်ပွၵ်ႈၼႆႉ ၵူၼ်းၼွၵ်ႈမိူင်းၶဝ်ၼႆႉ ၶဝ်ၵေႃႈဢဝ်ၼႃႈတိူဝ်းတီႈဝႃႈ တႄႇၼႃႈႁိူၼ်းၸွမ်းၵူၼ်းထႆးႁေ ပေႃးဝႃႈလႆႈသုၼ်ႇမႃးယဝ်ႉၼႆၵေႃႈ ၶဝ်ၵေႃႈတေမႃးႁဵတ်းၵၢၼ်ပၢႆးမၢၵ်ႈမီးႁႃႉ ဢမ်ႇၼၼ်ၵေႃႈ ႁဵတ်းတၢင်ႇၸိူဝ်ႉတၢင်ႇပိူင်ႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇသေ တေၶဵင်ႈၶႅင်ၵူတ်ႇထတ်းသိုပ်ႇၵႂႃႇ ဝႃႈၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆဢေႃႈ။ သင်ဝႃႈပီႈၼွင်ႉႁဝ်းထွမ်ႇၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၼေႃႈ ၵေႃႈတွင်ႈထၢမ်မႃးလႆႈယူႇၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။